ဢေႃႈၶႃႈ မႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းၶၢဝ်ႇတႆးၶဝ်တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 21 5 လိူၼ် ပီ 2026 ၼႆၶႃႈလႄႈ ဝၼ်းမိူဝ်ႈၼႆႉၵေႃႈ သမ်ႉတူၵ်းမႅၼ်ႈပႃး ၼႂ်းဝၼ်းပွႆးလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်း မိူင်းၸိုင်ႈတႆး ၼႆၶႃႈလႄႈ ဝၼ်းမိူဝ်ႈၼႆႉၵေႃႈ တေမီးတင်းၶၢဝ်ႇလၢႆလၢႆႁူဝ်ၶေႃႈသေ တေမႃးလွၼ်ႉၼႄပီႈၼွင်ႉၶဝ်ၵႂႃႇယူႇၶႃႈဢေႃႈ။ တင်းသုတ်းၼႆႉၵေႃႈ ဝႃႈပဵၼ်လိူၼ်မေႇ 21 ဝၼ်း တူၵ်းမႅၼ်ႈၺႃး ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်း မိူင်းၸိုင်ႈတႆး ၼႆလႄႈ တင်းသုတ်း ႁဝ်းၶႃႈမႃးထွမ်ႇငိၼ်း ၵဵဝ်ႇၵပ်းလွင်ႈလိၵ်ႈတၢင်ႇၸိုင်ႈ ၸွမ်သိုၵ်းလူင် ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်း ၸိုင်ႈတႆးႁဝ်းၶႃႈ ၸွမ်းၵၼ်ၶႃႈ။ လိၵ်ႈတၢင်ႇၸိုင်ႈ ၶွပ်ႈၶူပ်ႇ 68 ပီ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်း မိူင်းၸိုင်ႈတႆး။ မႂ်ႇသုင်ပီႈၼွင်ႉၵူၼ်းမိူင်းလႄႈ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ်တင်းသဵင်ႈၶႃႈ။ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်း မိူင်းၸိုင်ႈတႆးၼႆႉ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸတ်းႁဵတ်းပၢင်ပွႆးယုၵ်ႉယွင်ႈ ဢဝ်ၵုင်ႇမုၼ် ပၼ်သူး ၽူႈႁၵ်ႉၸၢတ်ႈႁဝ်းၶဝ် ၸိူဝ်းလႆႈလူႇဢင်ႇၵႃႇတူဝ်ၶိင်းလႄႈ ယွၼ်းသူးၽႄၵုသူဝ်ႇ လူႇတၢၼ်းယၢတ်ႇၼမ်ႉပၼ် ၸိူဝ်းလႆႈလူႇၼိူဝ်ႉလိူတ်ႈၵႂႃႇ ႁႂ်ႈဝိၺိၺ်ႇၶွၼ်ငဝ်းၶဝ် လႆႈႁပ်ႉတၢင်းလီၼၼ်ႉ မႃးၵူႈပီၵူႈပီယူႇဢေႃႈ။ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်း မိူင်းၸိုင်ႈတႆး ၶွပ်ႈၶူပ်ႇ 68 ပီတဵမ် ၼႂ်းပီၼႆႉၵေႃႈ လႆႈၸတ်းပၢင်ယုၵ်ႉယွင်ႈလႄႈ လႆႈလူႇတၢၼ်းပၼ်ယူႇ။ ၽူႈႁၵ်ႉၸၢတ်ႈၵူၼ်းမိူင်း ၸိူဝ်းယူႇၼႂ်းမိူင်းတႆးလႄႈ ယူႇၼွၵ်ႈမိူင်း တင်းလၢႆၵေႃႈ တေမွင်ႈၸႂ်ၸွမ်းလႄႈ ယွၼ်းၽွၼ်းပၼ်ယူႇၼႆၼၼ်ႉ ယုမ်ႇယမ်ဝႆႉယူႇဢေႃႈ။ ၵၢၼ်လုၵ်ႉၽိုၼ်ႉၼႆႉ ဢမ်ႇၸႂ်ႈပဵၼ်ၵၢၼ်တပ်ႉသိုၵ်းမဵဝ်းလဵဝ်ၵူၺ်း ၵွပ်ႈၸိူဝ်ႉၸၢတ်ႈႁဝ်း ထုၵ်ႇၽူႈၶဵၼ် ႁၵ်းလင်လူလၢႆ ၵႂၢမ်းမၢၼ်ႈ လိၵ်ႈႁူမ်ႈမၢႆပၢင်လူင်မႃးသေ ၵူၼ်းမိူင်းႁဝ်းၶဝ် လႆႈတုၵ်ႉၶတုၵ်ႉယၢၵ်ႈမႃးလႄႈ ၸင်ႇလႆႈယိပ်းၵွင်ႈယိပ်းၵၢင်ႇ လုၵ်ႉၽိုၼ်ႉတေႃႇသူႈမႃး။ ၵွပ်ႈၼႆ ၵၢၼ်လုၵ်ႉၽိုၼ်ႉၼႆႉ ၵူၼ်းမိူင်းႁဝ်းၵေႃႈ မီးပုၼ်ႈၽွၼ်းၵူႈၵေႃႉၶႃႈဢေႃႈ။ ဝၢႆးလင် မိူင်းႁူမ်ႈတုမ်မိူင်းမၢၼ်ႈ လႆႈလွတ်ႈလႅဝ်းသဝ်းၶေႃ တီႈဢင်းၵိတ်ႉမႃး ႁိုင် 10 ပီယဝ်ႉၼၼ်ႉ ငဝ်းလၢႆးၵၢၼ်မိူင်း သုၵ်ႉယုင်ႈမႃးၵူႈၽၢႆႇ။ ပေႃးမႃးတူၺ်း လၢႆးႁဵတ်းသိုၵ်းမၢၼ်ႈၶဝ်ၵေႃႈ တႃႇတေဢဝ်လွင်ႈၵတ်းယဵၼ်သေ ၵႄႈလိတ်ႈပၼ်ႁႃဝၢၼ်ႈမိူင်းၼၼ်ႉ တေဢမ်ႇပဵၼ်ယဝ်ႉၼႆၼၼ်ႉ ၽူႈဢွၼ်ႁူဝ်တႆးႁဝ်း မုင်ႈလၢမ်းၶၢတ်ႈႁၼ်ၼင်ႇၼၼ်ဝႆႉယူႇ။ ထိုင်မႃးပီ 1958 လိူၼ်မေႇ 21 ဝၼ်းၼၼ်ႉ မီးယိူင်းဢၢၼ်းဝႃႈ တိုၵ်းဢဝ်မိူင်းတႆးၵွၼ်းၶေႃ တိုၵ်းသိုၵ်းမၢၼ်ႈဢွၵ်ႇမိူင်းတႆး တႃႇလႆႈသုၼ်ႇလႆႈၽဵင်ႇပဵင်းၵၼ်ၼႆလႄႈ ၸဝ်ႈၼွႆႉႁွင်ႉ သေႃးယၼ်ႇတႃႉ ၸင်ႇဢွၼ်ႁူဝ် ၽူႈႁၵ်ႉၸၢတ်ႈ 31 ၵေႃႉ တင်းၵွင်ႈၸဵတ်းလဝ်းသေ လႆႈၵေႃႇတင်ႈတပ်ႉသိုၵ်းတႆးလုၵ်ႉၽိုၼ်ႉ ဢၼ်မီးၸိုဝ်ႈဝႃႈ ၼုမ်ႇသိုၵ်းႁၢၼ်မႃး တီႈဢိူင်ႇမိူင်းႁၢင် ၸႄႈဝဵင်းမိူင်းတူၼ် မိူင်းတႆးပွတ်းဢွၵ်ႇၼၼ်ႉယူႇ။ တင်ႈတႄႇပၢၼ်ၼုမ်ႇသိုၵ်းႁၢၼ်ၼၼ်ႉမႃးသေ ၵၢၼ်လုၵ်ႉၽိုၼ်ႉတႆးၵေႃႈ သိုပ်ႇယိုၼ်းယၢဝ်းမႃး တေႃႇထိုင်ပၢၼ်ယၢမ်းလဵဝ်ၼႆႉယူႇဢေႃႈ။ ဢၼ်ၵၢၼ်လုၵ်ႉၽိုၼ်ႉ လႆႈၶၢဝ်းယၢဝ်းမႃး တေႃႇထိုင် 68 ပီၼႆႉ ပေႃးထတ်းတူၺ်းၶိုၼ်း တၢင်းလင်ပူၼ်ႉမႃးၸိုင် တေလႆႈႁၼ်တီႈယုပ်ႈယွမ်းမၼ်း မီးတင်းၼမ်ယူႇ။ ၼိုင်ႈ ၵူၼ်းမိူင်းႁဝ်းၵမ်ႈၽွင်ႈ ဢမ်ႇပွင်ႇၸႂ်ၼိူဝ်ၵၢၼ်လုၵ်ႉၽိုၼ်ႉသေ ႁၼ်ဝႃႈ ၸုမ်းယိပ်းၶိူင်ႈၵွင်ႈၵၢင်ႇၵူၺ်း ပဵၼ်ၽူႈလုၵ်ႉၽိုၼ်ႉၼႆသေ ဢမ်ႇၸွႆႈဢဝ်ပုၼ်ႈၽွၼ်း။ တီႈတႄႉမၼ်း ၵူၼ်းမိူင်းတင်းၵူၼ်းသိုၵ်း လူဝ်ႇႁူမ်ႈၵၼ်ဢဝ်ပုၼ်ႈၽွၼ်း မိူၼ်ၼင်ႇၼမ်ႉလႄႈပႃၵိုၵ်းၵၼ်။ ဢမ်ႇပွင်ႇၸႂ် ဢမ်ႇမေႃႁဵတ်းသေ ဢဝ်တပ်ႉသိုၵ်းလႄႈၵူၼ်းမိူင်းၼႆႉ မိူၼ်ၸဝ်ႈလႄႈၶႃႈ ဢဝ်လၢႆးပၢၼ်ၸဝ်ႈၾႃႉမႃးၸႂ်ႉတေႃႇၵၼ်။ ၵွပ်ႈၼၼ် ၵၢၼ်လုၵ်ႉၽိုၼ်ႉၼႆႉ ၸင်ႇလႆႈၶၢဝ်းယၢဝ်းႁိုင်ၼၼ်ႉ။ သွင် ၽူႈဢွၼ်ႁူဝ်လႄႈ ၸုမ်းလုၵ်ႉၽိုၼ်ႉၵေႃႈ မၢင်ၵေႃႉမၢင်ၸုမ်း မီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈယူႇ ၵူၺ်းၵႃႈ ဢမ်ႇမေႃလၢႆးႁဵတ်းၵၢၼ်လုၵ်ႉၽိုၼ်ႉ မီးၼမ်ႉၸႂ်ၸၢင်ႈသိုၵ်းမၢၼ်ႈမဵဝ်းလဵဝ် လူဝ်ႇတိုၵ်းပႅတ်ႈသိုၵ်းမၢၼ်ႈတင်းမူတ်းၼႆသေ ၽင်ၸႂ်ဝႆႉၵူၺ်းလႄႈ ပေႃးယူႇၶၢဝ်းႁိုင်မႃး ထူပ်းပၼ်ႁႃလၢႆမဵဝ်းမႃးၵေႃႈ ဢမ်ႇမေႃၵႄႈလိတ်ႈ။ တႃႇၵၢၼ်ၵူႈလွင်ႈလွင်ႈသမ်ႉလူဝ်ႇငိုၼ်း ပေႃးလူဝ်ႇငိုၼ်းၵေႃႈႁႃငိုၼ်း ပေႃးမီးငိုၼ်းမီးဢႃႇၼႃႇမႃးယဝ်ႉသမ်ႉ မီးမႃႇၼႃႉ ႁဵတ်းၶုၼ်ႁုၼ်ႈတေႃႇယူႇၼႂ်းထိူၼ်ႇ ၶႅၼ်ၼႃႈလိၼ် ၶႅၼ်ပၢႆးမၢၵ်ႈမီးသေ ၽိတ်းမေႃးၵၼ် တိုၵ်းၵၼ် ဢမ်ႇဢဝ်ၸိူဝ်ႉၸၢတ်ႈပဵၼ်ယႂ်ႇ ဢဝ်ၸုမ်းၽႂ်ၸုမ်းမၼ်းပဵၼ်ယႂ်ႇ ႁိုင်မႃးၵေႃႈ မီးၸႂ်ၸပ်းပႅၼ်းၼႃႈတီႈ ဝႆႉၵိူင်းၵဝ်ၵိူင်းမႆးမႃး ဢမ်ႇမေႃၶဝ်ႈႁႃဢုပ်ႇၵုမ်ၵၼ် ႁဝ်းၼင်ႇၵၼ်လႆႈတိုၵ်းၵၼ်ၶိုၼ်းလႄႈ ႁဵတ်းႁႂ်ႈၵၢၼ်လုၵ်ႉၽိုၼ်ႉၶၢဝ်းယၢဝ်းမႃး။ သၢမ် ၸုမ်းလုၵ်ႉၽိုၼ်ႉႁဝ်းၵမ်ႈၼမ်ၼႆႉ ဢမ်ႇမေႃပၺ်ႇၺႃႇၵၢၼ်လုၵ်ႉၽိုၼ်ႉ ဢမ်ႇမီးပၢႆးတိုၵ်းၵၢၼ်လုၵ်ႉၽိုၼ်ႉ ဢမ်ႇလႆႈႁဵၼ်းလႆႈသွၼ်ၵၢၼ်လုၵ်ႉၽိုၼ်ႉမႃး ဢဝ်ပၢႆးဝူၼ်ႉတိုဝ်ႉတၼ် ဢၼ်မီးၸႂ်ၸၢင်ႈမၢၼ်ႈဢၼ်လဵဝ်ၼၼ်ႉသေ ၶဝ်ႈပွႆးတိုၵ်းမႃးလႄႈ ဢမ်ႇမီးယိူင်းမၢႆမၼ်ႈၵိုမ်း။ ပေႃးထူပ်းတၢင်းယၢပ်ႇၽိုတ်ႇမႃးလႄႈသင် ၽူႈၶဵၼ်ဢဝ်ပၢႆးမိူင်း ပၢႆးသူၼ်းတုမ်ယွၵ်ႇမႃးလႄႈသင် ၽူႈလုၵ်ႉၽိုၼ်ႉႁဝ်းၵႂၢင်တၢင်းသေ ဢဝ်ၵွင်ႈၵၢင်ႇၵႂႃႇယွမ်းဝၢင်းၶိူင်ႈပၼ်ၽူႈၶဵၼ်ၵေႃႈမီး၊ ၵႂႃႇႁဵတ်းပျီႇတူႉၸိတ်ႉပဵၼ်ၶိူင်ႈမိုဝ်းၽူႈၶဵၼ်ၵေႃႈမီး၊ ၵႂႃႇႁဵတ်းပဵၼ်ႁူပဵၼ်တႃ တႃႇၽူႈၶဵၼ်ၵေႃႈမီး။ ၵူၼ်းမိူင်းႁဝ်းၵေႃႈ ယွၼ်ႉလူဝ်ႇဢဝ်တူဝ်လွတ်ႈသေ ယွမ်းႁဵတ်းပဵၼ်ႁူပဵၼ်တႃပၼ်ၽူႈၶဵၼ်ၵေႃႈမီး။ ႁဝ်းဢမ်ႇမီးယိူင်းမၢႆမိူၼ်ၵၼ် ႁဝ်းဢမ်ႇၽွမ်ႉၵၼ်လႄႈ ၵၢၼ်လုၵ်ႉၽိုၼ်ႉၸင်ႇယိုၼ်းယၢဝ်းမႃး။ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼႆႉ ပဵၼ်ၵၢၼ်ယၢပ်ႇလူင်လၢင် ပဵၼ်လၢႆးလူဝ်ႇၸုၼ်ႉ လႆႈဢဝ်လိူတ်ႈလႅၵ်ႈဢဝ်ဝၢၼ်ႈမိူင်းၼႆသေတႃႉ မုင်ႈႁၼ်ၶၢဝ်းယၢဝ်း ပုၼ်ႈတႃႇၶၢဝ်းတၢင်းၼႃႈ ၵၢၼ်ၸိူဝ်ႉၸၢတ်ႈပၢၵ်ႇႁဵင်ပီလႄႈ ႁဝ်းၸင်ႇႁဵတ်းၵၢၼ်လုၵ်ႉၽိုၼ်ႉၶႃႈဢေႃႈ။ မိူင်းပိူၼ်ႈ ဢၼ်လုၵ်ႉၽိုၼ်ႉဢွင်ႇပေႉမႃးသေ ၶိုၼ်ႈယႂ်ႇမႃးၼၼ်ႉ ပိူၼ်ႈတမ်းၶေႃႈယိူင်းမၢႆ ၶေႃႈဢထိထၢၼ်ႇသေ ႁဵတ်းၵၢၼ်တႄႉတႄႉယဝ်ႉ ၸင်ႇလႆႈဢွင်ႇပွႆးမႃးၼႆၼၼ်ႉ လႆႈႁၼ်တူဝ်ယၢင်ႇလၢႆလၢႆမိူင်းၶဝ်ယူႇယဝ်ႉ။ ၵွပ်ႈၼႆ ႁဝ်းမီးဝၢၼ်ႈမိူင်း ဢၼ်ပူႇမွၼ်ႇၼႂ်းယႃႈႁဝ်း ပၼ်ဢမူၺ်ႇဝႆႉၼၼ်ႉယဝ်ႉ။ တိုၵ်းသူၼ်းၽူႈႁၵ်ႉၸိူဝ်ႉၸၢတ်ႈႁဝ်း ႁႂ်ႈဝႆႉၸႂ်ၵႅၼ်ႇၶႅင် ႁႂ်ႈမီးၸႂ်ႁတ်းႁၢၼ်သေ ႁႂ်ႈသိုပ်ႇၶဝ်ႈပွႆးတိုၵ်းၵႂႃႇ ႁႂ်ႈမႄးလႅၵ်ႈလၢႆႈပၢႆးဝူၼ်ႉလၢႆးႁဵတ်း ဢၼ်ၽိတ်းမႃးၼၼ်ႉ ဢဝ်ပဵၼ်တွၼ်ႈသွၼ် ႁႂ်ႈမေႃလဵပ်ႈႁဵၼ်း ပၢႆးတိုၵ်းၵၢၼ်မိူင်းၵၢၼ်သိုၵ်း ဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းပဵၼ်ယႂ်ႇသေ ႁႂ်ႈမေႃႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မႄးၵၼ် ယႃႇသႄႉၼႄးၵၼ်။ ၼူၵ်ႉၸွၵ်ႇပေႉၶႃးၵေႃႈဢဝ်ၶႃး ၸၢင်ႉငႃးပေႉတုမ်ၵေႃႈယွင်ႈတုမ် မေႃဢဝ်ပုၼ်ႈၽွၼ်းတီႈၽႂ်တီႈမၼ်းၸိုင် ထိုင်ဝၼ်းၼိုင်ႈမႃးတႄႉ ၵၢၼ်လုၵ်ႉၽိုၼ်ႉႁဝ်း တိုၼ်းတေဢွင်ႇမၢၼ်ယူႇၶႃႈဢေႃႈ။ လိၵ်ႈတၢင်ႇၸိုင်ႈ ၸွမ်သိုၵ်းလူင်ယွတ်ႈသိုၵ်းႁူဝ်ပလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး။ ၶႄႇလႄႈတင်းမၢၼ်ႈ တေႁူမ်ႈၵၼ်သေ ႁဵတ်းပၢႆးမၢၵ်ႈမီးႁူမ်ႈၵၼ်ၼႆၶႃႈ။ ၶၢဝ်ႇ ၶႄႇလႄႈမၢၼ်ႈ ႁူပ်ႉထူပ်းဢုပ်ႇဢူဝ်းၵၼ် တႃႇတေႁဵတ်းၶိုၼ်းသဵၼ်ႈတၢင်းႁွပ်ႈလူၵ်ႈ။ ၼင်ႇႁိုဝ်တေၽေႃႇၼမ်ႉၼႄတူဝ် ႁဵတ်းသၢင်ႈၶိုၼ်းၽႅၼ်ၵၢၼ်သဵၼ်ႈတၢင်းႁွပ်ႈလူၵ်ႈ ဢၼ်လႆႈၵၢတ်ႈၵႂႃႇ ယွၼ်ႉသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း မိူဝ်ႈပူၼ်ႉမႃးၼၼ်ႉသေ ၽွင်းတၢင်မိူင်းၶႄႇ ၵေႃႉႁပ်ႉဢဝ်ပုၼ်ႈၽွၼ်း လွင်ႈႁူမ်ႈတုမ်မိူင်းမၢၼ်ႈၼၼ်ႉ လႆႈမႃးႁူပ်ႉထူပ်းၵၼ်တင်း ၵႅမ်ၸွမ်ၸိုင်ႈ ဢူးငဵဝ်ႇၸေႃး ၸုမ်းလူင်ပွင်ၸိုင်ႈယိုတ်းမိူင်း တီႈဝဵင်းလူင်ၼေႇပျီႇတေႃႇ။ မိူဝ်ႈဝၼ်းထီႉ 19 5 လိူၼ် 2026 ၽွင်းတၢင်မိူင်းၶႄႇ ၵႂႃႇႁူပ်ႉထူပ်းၸွမ်း ၵႅမ်ၸွမ်ၸိုင်ႈ ဢူးငဵဝ်ႇၸေႃး ၵူၺ်းဢမ်ႇၵႃး ႁူပ်ႉထူပ်းပႃး ၸုမ်းႁူဝ်ပဝ်ႈသၽႃးၵူၼ်းမိူင်း ဢူးၶိၼ်ႇယီႇ ၵေႃႉပဵၼ်ႁူဝ်ပဝ်ႈပႃႇတီႇသၢင်ႇသီႈၼၼ်ႉထႅင်ႈ။ ႁွင်ႈၵၢၼ်သိုဝ်ႇၶၢဝ်ႇ လူင်ပွင်ၸိုင်ႈယိုတ်းမိူင်း ႁၢႆးငၢၼ်းဝႃႈ တင်းသွင်ၽၢႆႇ လႆႈဢုပ်ႇဢူဝ်းၵၼ်ၵႂႃႇ လွင်ႈၽႅၼ်ၵၢၼ် ၶူင်းၵၢၼ် ဢၼ်တင်းသွင်ၸိုင်ႈမိူင်း တေႁူမ်ႈၵၼ်ႁဵတ်းသၢင်ႈၵႂႃႇၼၼ်ႉၵူၺ်းဢမ်ႇၵႃး လွင်ႈၵၢၼ်ၵႃႉၶၢႆ လွင်ႈယုၵ်ႉမုၼ်း ၵၢၼ်လူင်းတိုၼ်းလၢင်း ၵၢၼ်ၼိမ်တဵင်ႈၸွမ်းလႅၼ်လိၼ် ၵၢၼ်ၽဵဝ်ႈမူၺ်ႉၸုမ်းၸႃးၽႅၼ်ႉ ႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႇလၢႆးလႄႈ ၵႂၢတ်ႇလၢင်ႉယႃႈမဝ်းၵမ် ၸဵမ်ၸိူဝ်းၼႆႉ ဝႃႈၼင်ႇၼႆ။ ၶူင်းၵၢၼ်ဢၼ်မိူင်းၶႄႇမိူင်းမၢၼ်ႈ တေႁူမ်ႈၵၼ်ႁဵတ်းသၢင်ႈ ၽေႃႇၼမ်ႉၼႄတူဝ်ၼၼ်ႉ ပဵၼ်ၽႅၼ်ၵၢၼ်သဵၼ်ႈတၢင်းလူတ်ႉၾႆးႁွပ်ႈလူၵ်ႈ BRI တႃႈႁိူဝ်း ၵျွၵ်ႉၽိဝ်ႇ ဝဵင်းလိူဝ်ႇ မၼ်းတလေး မႃးတၢင်းဝဵင်းပၢင်ႇဢူး ၼွင်ၶဵဝ် ၵျွၵ်ႉမႄး သီႇပေႃႉ လႃႈသဵဝ်ႈ သႅၼ်ဝီ ၵူတ်ႉၶၢႆ မူႇၸေႊၼၼ်ႉၵူၺ်းဢမ်ႇၵႃး မီးပႃးတင်း ၶူင်းၵၢၼ်ၼႂ်းမိူင်းၶၢင် မိူင်းရၶႅင်ႇလႄႈ တိူင်းတႃႈၵုင်ႈ ၸိူဝ်းၼႆႉထႅင်ႈ ႁူမ်ႈတင်းသဵင်ႈ 35 ဢၼ်ၼႆယဝ်ႉ။ မိူဝ်ႈၽွင်းတၢင်မိူင်းၶႄႇ ၵႂႃႇႁူပ်ႉဢုပ်ႇၵၼ်တင်း ႁူဝ်ပဝ်ႈလုမ်းသၽႃးၵူၼ်းမိူင်း ဢူးၶိၼ်ႇယီႇၼၼ်ႉၵေႃႈ လႆႈဢုပ်ႇဢူဝ်းၵၼ်ၵႂႃႇ တႃႇသၢင်ႈလွင်ႈမိုတ်ႈၵိုဝ်း လုမ်းတႅၼ်းၽွင်းမိူင်းၶႄႇလႄႈမိူင်းမၢၼ်ႈ ႁႂ်ႈၶဝ်ႈထိုင်ၵၼ်လႆႈ လိုၵ်ႉလမ်ႇလိူဝ်သေၼႆႉၼႆယဝ်ႉ။ လိူဝ်သေၼၼ်ႉ ဢူးၶိၼ်ႇယီႇ လႆႈလၢတ်ႈၼႄတီႈၽွင်းတၢင်မိူင်းၶႄႇၵႂႃႇ လွင်ႈၽၢႆႇမိူင်းမၢၼ်ႈ လႆႈႁၢင်ႈႁႅၼ်း ၶဵၼ်တႅမ်ႈဝႆႉ ပၵ်းပိူင်ၾိင်ႈမိူင်း တႃႇၽဵဝ်ႈမူၺ်ႉၸုမ်းၸႃးၽႅၼ်ႉ ပဵၼ်ပိူင်ယုၵ်ႉယၢင်ႇဝႆႉယဝ်ႉသေ တေၶတ်းၸႂ်သိုပ်ႇဢဝ်တၢင်ႇလၢတ်ႈ ၼႂ်းလုမ်းသၽႃးသေ ႁႂ်ႈမၵ်းမၼ်ႈၸႂ်ႉတိုဝ်းၵႂႃႇ ပဵၼ်တၢင်းၵၢၼ်ၼႆယဝ်ႉ။ ၶၢဝ်ႇပီႈၼွင်ႉၵဵင်းမႂ်ႇ တေႁူမ်ၸူမ်းႁပ်ႉတွၼ်ႈ ၼၢင်းငၢမ်းမိူင်းထႆး Miss World Thailand 2026။ ၼႂ်းပၢင်ၶႄႉၶဵင်ႇၼၢင်းငၢမ်းၸၼ်ႉလုမ်ႈၾႃႉမိူင်းထႆး ဢၼ်ၸတ်းႁဵတ်းသၢင်ႈယဝ်ႉတူဝ်ႈၵႂႃႇ မိူဝ်ႈဝူင်ႈပူၼ်ႉမႃးၼၼ်ႉ မီးၼၢင်းယိင်းသၢဝ် လုၵ်ႈမႄႈတႆး ၼမ်ႉၽိုင်ႈ ၼၢင်းသၢဝ် ၵၼ်းထီးလႃး တေႇၶျႃႇၽတ်ႉထၼႃးၵုၼ် ဢႃႇယု 25 ပီ လႆႈၶႄႉၶဵင်ႇဢွင်ႇပႄႉ ပဵၼ်ထႅၼ်ႈ လႆႈသုပ်းမွၵ်ႇပၼ်းၵုင်းသႅင် လႆႈပဵၼ်ၼၢင်းငၢမ်းမိူင်းထႆး တႃႇပီ 2026 Miss World Thailand 2026 ယဝ်ႉလႄႈ မီးလၢႆမူႇလၢႆၸုမ်း ၼႂ်းမိူင်းထႆး ဢွၼ်ၵၼ်ႁူမ်ၸူမ်းဢဝ်ၵုင်ႇမုၼ်ၸွမ်း။ မၼ်းၼၢင်းၼၼ်ႉ ပဵၼ်ယိင်းသၢဝ်လုၵ်ႈမႄႈတႆး ယိုၼ်တူဝ်ပိုၼ်ၽၢဝ်ႇဝႃႈ ၸဝ်ႈၵဝ်ႇပဵၼ်တႆးၼႆ ၼိူဝ်ၶဵင်ႇပၢင်ပွႆး တီႈၵူၼ်းဢၼ်ႁူဝ်မိုၼ်ႇႁူဝ်သႅၼ်လၢၼ်ႉတူၺ်းယူႇၼၼ်ႉသေပႆဢမ်ႇၵႃး လႆႈဢွင်ႇမၢၼ်ထိုင်တီႈမႃးလႄႈ ယူႇတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၵဵင်းမႂ်ႇ တေႁူမ်ႈၵၼ်တင်းပီႈၼွင်ႉတႆး လၢႆမူႇလၢႆၸုမ်းသေ တေႁဵတ်းပၢင်ႁူမ်ၸူမ်းႁပ်ႉတွၼ်ႈ ယုၵ်ႉယွင်ႈမၼ်းၼၢင်းၼႆယူႇယဝ်ႉ။ ပၢင်ႁူမ်ၸူမ်းႁပ်ႉတွၼ်ႈ တေပဵၼ်တီႈ ဢွင်ႈလုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၵဵင်းမႂ်ႇ ၼႂ်းဝၢင်းဝတ်ႉၵူႇတဝ်ႇ ဢိူင်ႇသီၽုမ်း ဝဵင်းၵဵင်းမႂ်ႇ ၼႂ်းဝၼ်းထီႉ 23 5 လိူၼ် 2026 ဝၼ်းသဝ် ၶၢဝ်းယၢမ်းၵၢင်ၼႂ် 9 မူင်း တေႃႇၽႅဝ် 10 မူင်း။ ၵွပ်ႈၼႆ ယွၼ်းၽိတ်ႈမွၵ်ႇထိုင် ပီႈၼွင်ႉတင်းလၢႆ ဢွၼ်ၵၼ်ၼုင်ႈၶူဝ်းတႆးသေ မႃးႁပ်ႉတွၼ်ႈႁူမ်ၸူမ်းမၼ်းၼၢင်း ႁႂ်ႈၶိုတ်းတၼ်းၶိင်ႇၶၢဝ်းယၢမ်းၼၼ်ႉၼႆယဝ်ႉ။ ယူႇတီႈမုၵ်ႉၸုမ်း Miss World Thailand ၵေႃႈ ပိုၼ်ၽၢဝ်ႇဝႆႉဝႃႈ မၼ်းၼၢင်းၼၼ်ႉ တေလုၵ်ႉတီႈဝဵင်းၵုင်းထဵပ်ႈ ၶီႇႁိူဝ်းမိၼ်သေ မႃးထိုင်တီႈ ၶူင်ႇႁိူဝ်းမိၼ်ၵဵင်းမႂ်ႇ ၼႂ်းဝၼ်းထီႉ 22 5 လိူၼ် 2026 ဝၼ်းသုၵ်း ယၢမ်းႁူဝ်ၶမ်ႈ 3 မူင်း။ ယွၼ်းၽိတ်ႈမွၵ်ႇထိုင် ပီႈၼွင်ႉၸၢဝ်းၵဵင်းမႂ်ႇတင်းလၢႆ ႁႂ်ႈဢွၼ်ၵၼ်ၵႂႃႇႁပ်ႉတွၼ်ႈမၼ်းၼၢင်း တီႈၶူင်ႇႁိူဝ်းမိၼ်ၼႆယဝ်ႉ။ ယူႇတီႈပီႈၼွင်ႉတႆးၵဵင်းမႂ်ႇ ၽႂ်တူဝ်တၼ်းၼႆၵေႃႈ ဢွၼ်ၵၼ်ၵႂႃႇႁပ်ႉတွၼ်ႈႁူမ်ၸူမ်းၵၼ်သေၵမ်း။